မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ သိုၵ်းဢမေႇရိၵၢၼ်ႇ တင်းၼမ်တင်းလၢႆ တေၶဝ်ႈမိူင်းထႆးၼၼ်ႉ တေၶဝ်ႈမႃးႁဵတ်းသင်ၽွင်ႈ တွင်ႈၸွင်ႇမီးလွင်ႈၵဵဝ်ႇၶွင်ႈၵၼ်တင်း မႃးထႅမ်ႁႅင်းမၢၵ်ႇမိုဝ်းၸိုၼ်းယၢမ်းႁႃႉ ပေႃးယဝ်ႉၵေႃႈ တၢင်းၾၢႆႇဢီႇရၢၼ်းၶႃႈလူး သမ်ႉတေဝႃႈၸိူင်ႉႁိုဝ်ၽွင်ႈ လၢႆၸိူဝ်းၼႆႉၶႃႈၼေႃႈ။ လွင်ႈၼႆႉ တၢင်းၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈတွပ်ႇလၢတ်ႈၼႄ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈဢေႃႈ။ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄမိူင်းထႆး လႆႈဢွၵ်ႇမႃးသပ်းလႅင်းၼႄ ၵဵဝ်ႇၵပ်းလူၺ်ႈလွင်ႈႁိူဝ်း USS Abraham Lincoln တေဝႄႉတီႈတႃႈႁိူဝ်းတီႈမိူင်းထႆးၶႃႈၼေႃႈ တေၶဝ်ႈမႃးလိုဝ်ႈႁိူဝ်ႉလိုဝ်ႈၸႂ်ၼႆၼၼ်ႉၶႃႈၼႃႇၼေႃႈ။ လွင်ႈဢၼ်တၢင်းၾၢႆႇဢမေႇရိၵၢၼ်ႇမႃးၼႂ်းပွၵ်ႈၵမ်းၼႆႉၼႆႉၼႆႉ ဢမ်ႇလႆႈမီးလွင်ႈၵဵဝ်ႇၶွင်ႈဢီႈသင်ၵၼ်တင်းၾၢႆႇၵၢၼ်ၽိုၵ်းသိုၵ်း ဢမ်ႇၼၼ်ၵေႃႈ လွင်ႈတူင်ႉၼိုင်ဢၼ်မီးလွင်ႈၵဵဝ်ႇၶွင်ႈၵၼ်တင်းတပ်ႉသိုၵ်းႁိူဝ်းထႆးဝႃႈသင်ဝႃႈၸိူင်ႉၼႆၼႆႉ မၼ်းဢမ်ႇမီးၼႆၶႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈမႃးလိုဝ်ႈႁိူဝ်ႉ မႃးထႅမ်ဢဵၼ်ႁႅင်း ၵေႃႉသိုၵ်းၵေႃႉႁၢၼ် ႁဵတ်းၸိူင်ႉၼႆၼႃႇၶႃႈ။ မိူၼ်ၸိူင်ႉဝႃႈ မႃးလိုဝ်ႈႁိူဝ်ႉလိုဝ်ႈၸႂ် တေလႆႈဝႃႈႁဵတ်းၸိူင်ႉၼႆၼေႃႈ။ ဝၢႆးလင်သေ ၸိူဝ်းၶဝ်ၼႆႉၵေႃႈ မီးလွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်း တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼၼ်ႉ ယဝ်ႉတူဝ်ႈၼၼ်ႉၶႃႈၼႃႇၼေႃႈ။ ၸိူဝ်းၶဝ်ၼၼ်ႉၵေႃႈ လႆႈႁပ်ႉၵၢၼ်ႁဵတ်းၵၢၼ်ႁဵတ်းငၢၼ်းမႃး ၶၢဝ်းတၢင်းႁိုင်ၵေႃႈ မွၵ်ႈ 250 ဝၼ်းၸိူဝ်းၼႆႉယဝ်ႉၼႆၶႃႈ။ မၢင်ၸိူဝ်းၵေႃႈ ထိုင်တီႈပေႃးဝူၼ်ႉၼမ် ႁဵတ်းၼႆၼႃႇၼေႃႈ ယူႇဝႆႉတီႈၼိူဝ်ႁိူဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတီႈဢၼ်ႁိူဝ်းတေမႃးဝႄႉတီႈၼႂ်းမိူင်းထႆးၼႆႉတႄႉၵေႃႈ တေပဵၼ်ၼႂ်းဝၼ်းထီႉ 2 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 9 ပီ 2026 ၼႆၶႃႈ။ ၵေႃႉသိုၵ်းၵေႃႉႁၢၼ်ဢမေႇရိၵၢၼ်ႇၵေႃႈ တေၶိုၼ်ႈၾင်ႇၶႃႈၼေႃႈ ၶိုၼ်ႈၾင်ႇ ယဝ်ႉၵေႃႈ မႃးဢႅဝ်ႇမႃးလႄႇ မႃးသိုဝ်ႉၵိၼ် တၢင်းၵိၼ်တၢင်းယမ်ႉႁႃႉ သင်ႁႃႉ ႁဵတ်းၸိူင်ႉၼႆၼေႃႈ။ မိူင်းထႆးၵေႃႈ ၶဝ်ၸိုဝ်ႈဝႃႈပဵၼ်မိူင်းဢႅဝ်ႇလႄႇ ထွပ်ႉ 10 ၶွင်လုမ်ႈၾႃႉ ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးဝႄႉ မႃးလိုဝ်ႈႁိူဝ်ႉလိုဝ်ႈၸႂ်ဝႃႈသင်ဝႃႈၸိူင်ႉၼႆယဝ်ႉၵေႃႈ တေပွၵ်ႈၶိုၼ်းမိူင်းဢမေႇရိၵႃးဝႃႈၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ယိုၼ်ယၼ်ထႅင်ႈဝႃႈ ဢမ်ႇလႆႈမီးလွင်ႈပဵၼ်ၵႂႃႇၸွမ်းၼင်ႇတီႈဢၼ်သိုဝ်ႇဢွၼ်ႊလၢႆႊၶဝ် ပိူၼ်ႈပိုၼ်ၽႄႈ ယဝ်ႉၵေႃႈမီးလွင်ႈထၢင်ႇထိူမ် ၵဵဝ်ႇၵပ်းလူၺ်ႈလွင်ႈဝႃႈ မီးလွင်ႈတူင်ႉၼိုင်ၸိူင်ႉၼၼ်ၸိူင်ႉၼႆႁႃႉ မီးလွင်ႈၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းသၢင်ႈသေမဵဝ်းမဵဝ်းႁႃႉၼႆၼၼ်ႉတႄႉၵေႃႈ ၶဝ်လၢတ်ႈဝႃႈ ဢမ်ႇၸိုဝ်ႈဢမ်ႇၸႂ်ႈၼႆၶႃႈၼေႃႈ။ ဢမ်ႇမီးလွင်ႈတူင်ႉၼိုင် ၾၢႆႇတၢင်းၵၢၼ်သိုၵ်းၵၢၼ်မိူင်းဢီႈသင်ၼႆၶႃႈ။ ၵူႈၸိူဝ်ႉၵူႈလွင်ႈၼႆႉတႄႉၵေႃႈ မၼ်းပဵၼ်ၵႂႃႇၸွမ်းၼင်ႇတီႈဢၼ်တင်းသွင်ၾၢႆႇတူၵ်းလူင်းၵၼ် ပိူဝ်ႈတႃႇဢဝ်ၵူၼ်းသိုၵ်းၼႆႉ မႃးလိုဝ်ႈႁိူဝ်ႉလိုဝ်ႈၸႂ် ဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ ထၢမ်ထႅင်ႈဝႃႈ ႁိူဝ်းဢၼ်ၼႆႉၼႆႉၼေႃႈ ၵေႃႈလုၵ်ႉတီႈပွတ်းဝၼ်းဢွၵ်ႇၵၢင်ႁႄႉၵေႃႈ မႃးဝႄႉတီႈၼႂ်းမိူင်းထႆးၸိူင်ႉၼႆၼႆ ၸွင်ႇမၼ်းသမ်ႉတေႁဵတ်းႁႂ်ႈမီးမႃးပၼ်ႁႃပတိၶၢတ်ႈတၢင်းဢီႇရၢၼ်းႁိုဝ်ၼႆၶႃႈ။ လွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၼႆႉၵေႃႈ လၢတ်ႈဝႃႈ ဢမ်ႇလႅပ်ႈတေမီး ဢမ်ႇလႅပ်ႈတေပဵၼ်ၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈတီႈဢၼ်တေမႃးဝႄႉၼႆႉၵေႃႈ မၼ်းပဵၼ်ၵႂႃႇၸွမ်းၼင်ႇ ၶေႃႈတူၵ်းလူင်းဝူင်ႈၵၢင်ထႆးလႄႈတင်းဢမေႇရိၵၢၼ်ႇ ၸိူင်ႉၼၼ် မၼ်းဢမ်ႇၸႂ်ႈလွင်ႈတူင်ႉၼိုင် ဢၼ်ၵဵဝ်ႇၶွင်ႈဢီႈသင်ၵၼ်တင်းပွတ်းဝၼ်းဢွၵ်ႇၵၢင် ႁဵတ်းၸိူင်ႉၼႆၶႃႈဢေႃႈ။ လၢတ်ႈထႅင်ႈဝႃႈ တီႈတၢင်းမိူင်းထႆးတႄႉၵေႃႈ ဢမ်ႇလႆႈမီးလွင်ႈၵမ်ႉထႅမ်ပၼ်ႁႅင်း ၾၢႆႇတၢင်းမၢၵ်ႇၵွင်ႈ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်မိူၼ်ၸိူင်ႉဝႃႈ ပၼ်ပိုၼ်ႉတီႈ ႁႂ်ႈၵေႃႉသိုၵ်းၵေႃႉႁၢၼ်ၶဝ်ၶိုၼ်ႈၾင်ႇ ယွၼ်ႉဝႃႈၶဝ်ၼၼ်ႉယူႇဝႆႉတီႈၼိူဝ်ႁိူဝ်း ၶၢဝ်းတၢင်းႁိုင်ၼၼ်ႉၼႃႇၼေႃႈ။ ပေႃးဝႃႈႁိူဝ်းမႃးၵိုတ်းယဝ်ႉၵေႃႈ ၶိုၼ်ႈၾင်ႇသေ မႃးလႄႇမႃးဢႅဝ်ႇမႃးလိုဝ်ႈႁိူဝ်ႉ ႁဵတ်းၸိူင်ႉၼႆၵူၺ်းၼႆၶႃႈ။ သေယဝ်ႉၵေႃႈ လွင်ႈတီႈဢၼ်ဢဝ်ႁိူဝ်းမႃးၵိုတ်းယဝ်ႉၵေႃႈ ၶိုၼ်ႈၾင်ႇၼႆႉ ဢမ်ႇၸႂ်ႈလႆႈဝႃႈ ႁပ်ႉဢမေႇရိၵၢၼ်ႇၵူၺ်းၼၼ်ႉၶႃႈၼႃႇၼေႃႈ၊ ၵေႃႈႁပ်ႉလၢႆလၢႆမိူင်း ၼင်ႇၽိင်ႈပဵင်းၵၼ်ယူႇၼေႃႈ။ ဢမ်ႇဝႃႈတေပဵၼ်ႁိူဝ်းဢၼ်လူင်းမႃးတီႈဢမေႇရိၵၢၼ်ႇႁႃႉ ၶႄႇႁႃႉ ရတ်ႉသျႃးႁႃႉ ဝႃႈသင်ဝႃႈၸိူဝ်းၼႆႉၵေႃႈ ယိၼ်းလီပၼ်လွင်ႈႁူမ်ႈမိုဝ်းတေႃႇၵူႈမိူင်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢမ်ႇမီးမိူင်းလႂ်ဢၼ်လႆႈႁပ်ႉလွင်ႈၶိုၵ်ႉတွၼ်းလိူဝ်သေမိူင်းလႂ် ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 တၢင်ႇဝႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တီႈပွတ်းဝၼ်းဢွၵ်ႇၵၢင်ၵေႃႈ မၼ်းၵေႃႈၸမ်မီးပၼ်ႁႃပတိၶၢတ်ႈၵၼ် ဝူင်ႈၵၢင် ဢီႇရၢၼ်ႇလႄႈတင်းဢမေႇရိၵၢၼ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈပဵၼ်ဝႆႉၸိူင်ႉၼႆ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ပၢင်လူႇတၢၼ်းယၢတ်ႇၼမ်ႉ ႁူင်းသဝ်းလုၵ်ႈႁဵၼ်း ႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် ဝၢၼ်ႈပူင်း မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်လူင်ပၢႆးပိင်ႇၺႃႇသေ လႆႈၸတ်းႁဵတ်းပၢင်လူႇတၢၼ်းယၢတ်ႇၼမ်ႉ ႁူင်းသဝ်းလုၵ်ႈႁဵၼ်း တီႈႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် ဝၢၼ်ႈပူင်း ဢိူင်ႇၵုင်းၵႅင်း ၸႄႈဝဵင်းၼမ်ႉၸၢင်။ ၽူႈမီးပုၼ်ႈၽွၼ်း ၶူးသွၼ်တီႈႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် ဝၢၼ်ႈပူင်းၵေႃႉၼိုင်ႈ လၢတ်ႈၼႄဝႃႈ လွင်ႈတၢင်းဢၼ်လႆႈၵေႃႇသၢင်ႈႁူင်းၼွၼ်းလုၵ်ႈႁဵၼ်းၼႆႉ ၵွပ်ႈပိူဝ်ႈဝႃႈ ၼႂ်းပီၵၢၼ်ႁဵၼ်း 2026 တေႃႇထိုင် 2027 ၼႆႉ လုၵ်ႈႁဵၼ်းဢၼ်လုၵ်ႉတၢင်ႇတီႈ ပၢႆႈၽေးသေ မႃးယူႇၵိၼ်ၼွၼ်းတီႈႁူင်းႁဵၼ်းၼႆႉ ၼမ်လိူဝ်သေပီၵၢႆ ဢၼ်ယၢမ်ႈမီး 108 ၵေႃႉၵူၺ်းၼၼ်ႉ ပီၼႆႉတႄႉၵေႃႈ ပဵၼ်ၵႂႃႇ 172 ၵေႃႉလႄႈ ႁဵတ်းႁႂ်ႈတီႈၼွၼ်းဢမ်ႇၵုမ်ႇထူၼ်ႈသေ လႆႈဢဝ်မိူဝ်းၼွၼ်းဝႆႉတီႈၸလွပ်ႈလႄႈၵျွင်းလူင်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇမီးသၢႆႁိုၼ်းၶူမ် ၸဝ်ႈပၢႆးမွၼ်း ၽူႈႁၵ်ႉၵၢၼ်ပူၵ်းပွင် ၵၢၼ်ပရႁိတ လႆႈယိုၼ်ႈမိုဝ်းၶဝ်ႈမႃးၸွႆႈထႅမ် ၵွင်ႉသၢၼ်ႁႃပၼ်ၸဝ်ႈတႃႇၼၵူႈလွင်ႈ သေၵေႃႈ တႄႇၵေႃႇသၢင်ႈပူၵ်းသဝ်းမင်ႇၵလႃႇ ၵႂႃႇမိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 သေ ယဝ်ႉၵႂႃႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 လႄႈ ဝၼ်းၼၼ်ႉၵေႃႈၼႆ ၸင်ႇလႆႈၸတ်းႁဵတ်းပၢင်လူႇတၢၼ်း ဝႃႈႁဵတ်းၸိူင်ႉၼႆၶႃႈ။ ႁူင်းသဝ်းဢၼ်ၵေႃႇသၢင်ႈၵႂႃႇယဝ်ႉၼႆႉ တၢင်းယၢဝ်း 72 ပေႇ တၢင်းၵႂၢင်ႈ 29 ပေႇ တၢင်းၼႂ်းမီးႁွင်ႈယၢဝ်း ႁႂ်ႈၸၢင်ႈပႆၵႂႃႇမႃးၼွၼ်းလႆႈ ၵူၼ်းမွၵ်ႈ 60 ၵေႃႉပၢႆ ၸိူဝ်းၼႆႉၶႃႈ။ ယူႇတီႈသၢႆႁိုၼ်းၶူမ်ၵေႃႈ လၢတ်ႈၼႄဝႃႈ လႆႈႁပ်ႉၶၢမ်ႇၸဝ်ႈတႃႇၼ လွင်ႈၵမ်ႉၸွႆႈတီႈသင်ႇၶၸဝ်ႈၵမ်ႈၽွင်ႈ ပေႃႈလဵင်ႉၵူၼ်းၵႃႉၵမ်ႈၽွင်ႈ ၸဝ်ႈၼႃႈတီႈတပ်ႉၸုမ်းတပ်ႉၵွင် ဢုပ်ႉပိူင်ႇၵမ်ႈၽွင်ႈ ပီႈၼွင်ႉၶႅၵ်ႇတီႈၸမ်တီႈၵႆသေ လူႇတၢၼ်းၸွႆႈထႅမ်မႃး လႆႈၵေႃႇသၢင်ႈယဝ်ႉတူဝ်ႈၵႂႃႇ ၸဵမ်မႆႉၸဵမ်ၶိူင်ႈၵေႃႇသၢင်ႈၵႃႈမိုဝ်း ႁူမ်ႈမႅၼ်ႈငိုၼ်းမၢၼ်ႈယူႇ 900 သႅၼ်ပၢႆၼႆဢေႃႈ။ တီႈၼႂ်းပၢင်လူႇတၢၼ်းၼႆႉၵေႃႈ လႆႈမီးၽူႈယႂ်ႇၵူၼ်းလူင် ပီႈၼွင်ႉၸိူဝ်းယူႇႁိမ်းၸမ်လႄႈ ႁူင်းႁဵၼ်းပူၵ်းပွင်တူင်ႇဝူင်းၵူၼ်း CLC မႃးၶဝ်ႈႁူမ်ႈဢဝ်ၵုသူဝ်ႇၸွမ်း ႁႂ်ႈပဵၼ်တီႈမၢႆတွင်းဝၼ်းယၢတ်ႇၼမ်ႉၼႆၼၼ်ႉ ယူႇတီႈၸဝ်ႈတႃႇၼလူင် သၢႆႁိုၼ်းၶူမ်သေ လႆႈၵၢပ်ႈသွမ်းသင်ႇၶၸဝ်ႈ ဢိၵ်ႇတင်း ၸႃႇၵ လဵင်ႉလူ ၶဝ်ႈသဵၼ်ႈ ပီႈၼွင်ႉၶႅၵ်ႇ ဢိၵ်ႇလုၵ်ႈႁဵၼ်းၶဝ်ၸိူဝ်းၼႆႉလႄႈ မီးၸုမ်းမေႃယႃ ႁွင်ႈယႃၵူၼ်းမိူင်း ဝၢၼ်ႈပူင်း လႆႈမႃးၸွႆႈတူင်ႉၼိုင် လဵင်ႉလူၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ် တၢင်ႇဝႆႉၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႆႈၼႆၶႃႈၼေႃႈ။ ႁဝ်းၶႃႈတေႁၼ်လႆႈဝႃႈ မီးလုၵ်ႈဢွၼ်ႇၶႃႈၼေႃႈ လုၵ်ႈႁဵၼ်းၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈဝႃႈ လွင်ႈၵမ်ႉၸွႆႈ လွင်ႈၸွႆႈထႅမ် ပိုၼ်ႉတီႈဢၼ်လူဝ်ႇတႄႉတႄႉၼႆႉ မၼ်းမီးၽွၼ်းလီ ႁၼ်ၽွၼ်းလီမၼ်းၵမ်းလဵဝ်ၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ လုၵ်ႈဢွၼ်ႇလုၵ်ႈႁဵၼ်းၶဝ် လႆႈယူႇလႆႈသဝ်း ပေႃးဝႃႈၸႃႇၵလဵင်ႉလူ တၢင်းၵိၼ်တၢင်းယမ်ႉၼႆၵေႃႈ လႆႈၵိၼ်ၵမ်းလဵဝ် ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။